မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း မီးၼၢင်းယိင်းလၢဝ်းၵေႃႉၼိုင်ႈ မၼ်းၼၢင်းလၢတ်ႈဝႃႈ ပီႈၼွင်ႉၵူၼ်းထႆး ၼိူဝ်ဢွၼ်ႊလၢႆႊလႄႈ ထုၵ်ႇၺႃးၸဝ်ႈၼႃႈတီႈၶဝ် ႁွင်ႉထတ်းထၢမ်သေ တေဢဝ်တၢင်းၽိတ်းပၼ်တူဝ်တၢမ်ႇၵႂႃႇ ဝႃႈၼႆ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်မၢႆမီႈ ၽေႃးရပေႃး ၶွမ်ႇပိဝ်ႇတိူဝ်ႇ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ ဢၼ်ၼႆႉၵေႃႈ မီးၼၢင်းယိင်းလၢဝ်းၵေႃႉၼိုင်ႈ မၼ်းၼၢင်းလၢႆႉသူတ်း ထၢႆႇထွတ်ႈသူတ်း ယဝ်ႉၵေႃႈ လၢတ်ႈဝႃႈ ပီႈၼွင်ႉၵူၼ်းထႆးၶႃႈၼေႃႈ ထုၵ်ႇၺႃးၸဝ်ႈၼႃႈတီႈၶဝ်ၼႆႉၵေႃႈ ႁွင်ႉထတ်းထၢမ်ႁႂ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 ၶႃႈ။ ဢၼ်ၼႆႉၵေႃႈ မီးၼၢင်းယိင်းလၢဝ်းၵေႃႉၼိုင်ႈ မၼ်းၼၢင်းၼႆႉၵေႃႈ ၶၢႆၶွင်ယူႇ ၼႃႈႁူင်းယႃၵမ်ႇၽႅင်ၽဵတ်ႉၶႃႈ။ မၼ်းၼၢင်းလၢတ်ႈဝႃႈ ပီႈၼွင်ႉၵူၼ်းထႆးဝႃႈ ပဵၼ်ၵူၼ်းယွၼ်းၼႆၼေႃႈ။ မၼ်းၼၢင်းဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ၶၢႆၶွင်ႁင်းၵူၺ်းတူဝ်ၸဝ်ႈၵဝ်ႇ ဢမ်ႇလႆႈယွၼ်းၽႂ်ၵိၼ် ၼႆၼၼ်ႉၼႃႇၼေႃႈ။ သေၵေႃႈ မၼ်းၼၢင်းသမ်ႉၼႄဝႃႈ ပီႈၼွင်ႉၵူၼ်းထႆး ပဵၼ်ၵူၼ်းယွၼ်း ႁဵတ်းၸိူင်ႉၼႆသေလႄႈ ႁဵတ်းႁႂ်ႈမီးၵူၼ်းမႃးပၼ်တၢင်းႁၼ်ထိုင်လႄႈ ထတ်းသၢင်ၼိူဝ်လၢႆးလၢတ်ႈလၢႆးၸႃ မၼ်းၼၢင်းၼႆႉ တႄႉတႄႉဝႃႈဝႃႈသေလႄႈ သိုပ်ႇမႃး မၼ်းၼၢင်းၵေႃႈ လႆႈမွတ်ႇၶလိပ်ႉဝီႇတီႇဢူဝ်ႇမၼ်းၼၢင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ်ငၢၼ်း လႄႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၼႆႉၵေႃႈ လႆႈသိုပ်ႇႁႃၶေႃႈမုၼ်းဝႃႈ ၼၢင်းယိင်းၵေႃႉၼႆႉ ပဵၼ်ၽႂ်ၸိူင်ႉႁိုဝ် ၼႆၼၼ်ႉၼႃႇၼေႃႈ။ ထိုင်တီႈပေႃးလႆႈႁပ်ႉႁူႉဝႃႈ မၼ်းၼၢင်းၼႆႉ ပဵၼ်မႄႈၵႃႉၶၢႆတၢင်းၵိၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ လၵ်ႉလွမ်ပိုတ်ႇလၢၼ်ႉၶၢႆသႆႈၵွၵ်ႇဢီႇသၢၼ် တီႈႁိမ်းႁွမ်းပၢၵ်ႇတၢင်းၶဝ်ႈ ႁူင်းယႃၽၢၼ်ၵတၢႆႇ ၸႄႈတွၼ်ႈၵမ်ႇၽႅင်ၽဵတ်ႉ ႁဵတ်းၼၼ် ယဝ်ႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵႂႃႇၵူတ်ႇထတ်းၼႆၶႃႈဢေႃႈ။ လႆႈၵႂႃႇႁူပ်ႉထူပ်းႁၼ် မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းၼုတ်ႉ ဢႃႇယုလႆႈ 38 ပီၼႆၶႃႈဢေႃႈ။ မၼ်းၼၢင်းယွမ်းႁပ်ႉဝႃႈ ပဵၼ်ၵူၼ်းၼႂ်းၶလိပ်ႉဢၼ်လၢတ်ႈဝႃႈၼၼ်ႉတႄႉ ယဝ်ႉၵေႃႈ မၼ်းၵေႃႈလၢတ်ႈၼႄလွင်ႈတၢင်းမၼ်း မၼ်းၼၢင်းၼႆႉ လုၵ်ႉတီႈမိူင်းလၢဝ်း ယဝ်ႉၵေႃႈ ၶဝ်ႈမႃးယူႇတီႈၼႂ်းမိူင်းထႆး မီးၸဝ်ႈၽူဝ်ပဵၼ်ၵူၼ်းထႆး။ မိူဝ်ႈတႄႇမၼ်းတႄႉၵေႃႈ ယူႇလႄႈႁဵတ်းၵၢၼ်တီႈၸႄႈတွၼ်ႈသီသၵဵတ်ႇ သိုပ်ႇၼၼ်ႉၵေႃႈ လႆႈၶၢႆႉမႃးတီႈၸႄႈတွၼ်ႈၵမ်ႇၽႅင်ၽဵတ်ႉ ၵွပ်ႈပိူဝ်ႈဝႃႈ ၸဝ်ႈၽူဝ်ၼႆႉ ႁဵတ်းၵၢၼ်ၶွမ်ႇပၼီႇတီႈၼိုင်ႈ တီႈၼႂ်းၵမ်ႇၽႅင်ၽဵတ်ႉ ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇမၼ်းၼၢင်းတႄႉၵေႃႈ ပိုတ်ႇလၢၼ်ႉၶၢႆသႆႈၵွၵ်ႇဢီႇသၢၼ်ၼေႃႈ ၵွပ်ႈပိူဝ်ႈဝႃႈ မီးလုၵ်ႈပႃးၼႆၼေႃႈ မီးလုၵ်ႈၸွမ်းၸဝ်ႈၽူဝ် ဢၼ်ပဵၼ်ၵူၼ်းထႆးၼႆႉ ႁဵတ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၼႂ်းဝၼ်းၼၼ်ႉၶႃႈ မၼ်းၼၢင်းၼႆႉၵေႃႈ တူၺ်းဢၼ်လၢႆႉသူတ်း တီႈဢၼ်ပိူၼ်ႈလၢႆႉၵၼ်ၼႂ်းတိၵ်ႉတွၵ်ႉၶႃႈၼေႃႈ ဢႅပ်ႉပလီႇၶေးသျိၼ်းသီလမ် ၶွင်ၵူၼ်းလၢဝ်းၵေႃႉၼိုင်ႈ ပဵၼ်ၵူၼ်းလၢဝ်းၼင်ႇၵၼ်ၶႃႈ။ ၵူၺ်းၵႃႈဝႃႈ ယူႇယူႇမိူဝ်ႈၽွင်းၼၼ်ႉၶႃႈၼႃႇ မီးၵူၼ်းထႆးၵေႃႉၼိုင်ႈ ၶဝ်ႈမႃးၶွမ်းမႅၼ်ႉ ပၼ်တၢင်းႁၼ်ထိုင်ဝႃႈ ၵူၼ်းလၢဝ်းတႃၶၢဝ်ၼႆၶႃႈဝႃႈၼႃႇ။ ၶေႃႈၵႂၢမ်းဢၼ်ၼႆႉသမ်ႉ မၼ်းၶႂ်ႈႁႅင်းဝႆႉၼႆဝႃႈၼႃႇ တွၼ်ႈတႃႇပီႈၼွင်ႉၵူၼ်းလၢဝ်းၶဝ်ၶႃႈၼေႃႈ။ ယဝ်ႉၵေႃႈ မၼ်းၼၢင်းၼႆႉၵေႃႈ ၸင်ႇၶိုၼ်းလႆႈတွပ်ႇဝႃႈၵႂႃႇၶိုၼ်းၶႃႈၼေႃႈ ဝႃႈၵူၼ်းထႆးပဵၼ်ၵူၼ်းယွၼ်းဢႃႇ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လႆႈပဵၼ်ႁဵတ်းႁႂ်ႈမီးၵူၼ်းဢမ်ႇႁၢၼ်ႉၸႂ်တင်းၼမ်တင်းလၢႆၼႆၶႃႈ။ မၼ်းၼၢင်းၵေႃႈလၢတ်ႈဝႃႈ ယွမ်းႁပ်ႉဝႃႈမၼ်းပဵၼ်လွင်ႈတီႈၽိတ်း လႄႈ မၼ်းၼၢင်းၼႆႉၵေႃႈ လႆႈဢွၵ်ႇမႃးၵၼ်ႇတေႃး ယေႃးၼွမ်းယဝ်ႉ ႁဵတ်းၼႆၶႃႈ။ မၼ်းၼၢင်းၼႆႉ မႃးယူႇတီႈမိူင်းထႆး တင်ႈတႄႇဢႃႇယုလႆႈ 15 ပီ။ မိူင်းထႆးၼႆႉ လီတႄႉတႄႉ မၼ်းၼၢင်းၵေႃႈဝႃႈ မိူင်းထႆးၼႆႉ လီတေႃႇမၼ်းၼၢင်းတႄႉတႄႉ ႁဵတ်းၼႆ။ ၵူၺ်းၵႃႈဝႃႈ မိူဝ်ႈၽွင်းတီႈမၼ်းၼၢင်းလၢတ်ႈဢွၵ်ႇၵႂႃႇၼၼ်ႉတႄႉၵေႃႈ မၼ်းၼၢင်းတေလႆႈဝႃႈၸိူင်ႉႁိုဝ် တေႃးသၶိုၼ်ႈ ယဝ်ႉၵေႃႈ လၢတ်ႈၵႂႃႇႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ၵွပ်ႈၼၼ်လႄႈ မၼ်းၼၢင်းယွၼ်းၼွမ်းၼႆၶႃႈဝႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ပၼ်တူတ်ႈတၢမ်ႇတၢင်းၽိတ်းမၼ်းဝႃႈ ပဵၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ သူင်ႇတူဝ်မၼ်းၼၢင်းၵႂႃႇတီႈႁူင်းၽလိၵ်ႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ လႆႈႁၼ်ၶေႃႈမုၼ်းဢွၵ်ႇမႃးထႅင်ႈၶႃႈၼေႃႈ။ မၼ်းၼၢင်း မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းထႅင်ႈၶႃႈၼေႃႈ ဝႃႈမၼ်းၼၢင်းၼႆႉ ၸႂ်ႉဝတ်းဝႂ်ဢီႈသင်ၶႃႈ။ သင်ၸိူဝ်ႉၼင်ႇဝႃႈ ပဵၼ်ဝတ်းဝႂ်ယူဝ်းယူဝ်းၼေႃႈ မိူၼ်ၼင်ႇၵူၼ်းယိပ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဝႃႈသင်ဝႃႈ ၸိူဝ်းၼႆႉၼႆႉၼႆ မၼ်းၼၢင်းၼႆႉၵေႃႈ တေၸၢင်ႈၺႃးပိူၼ်ႈသူင်ႇပွၵ်ႈၶိုၼ်းမိူင်း ယဝ်ႉၵေႃႈ ၶိုၼ်ႈသဵၼ်ႈသၢႆမၢႆလမ် ပႅၵ်ႉလိတ်ႉ ႁၢမ်ႈၶဝ်ႈမိူင်းထႆး တေၸၢင်ႈၺႃးႁဵတ်းၸိူင်ႉၼႆၼႆၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းသမ်ႉမီးၸဝ်ႈၽူဝ်ပဵၼ်ၵူၼ်းထႆးလႄႈ တေတူၺ်းထႅင်ႈၵမ်းၼိုင်ႈဝႃႈ မၼ်းၼၢင်းၼႆႉ ၸွင်ႇလႆႈလူင်းသဵၼ်ႈသၢႆမၢႆ ဢၼ်ပိူၼ်ႈႁွင်ႉဝႃႈ ၸူတ်ႇထပဵၼ်သူမ်ရူတ်း ၸွမ်းၽူဝ်ထႆးၼၼ်ႉၼႃႇၼေႃႈ ၸွင်ႇမၼ်းပဵၼ်တၢင်းၵၢၼ်ႁႃႉသင်ႁႃႉ ႁဵတ်းၸိူင်ႉၼႆထႅင်ႈၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ တေထတ်းတူၺ်းၵႂႃႇႁဵတ်းၼႆထႅင်ႈ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉၶႃႈ ယုမ်ႇယမ်ဝႃႈ တေမီးၽွၼ်းလီ ယဝ်ႉၵေႃႈ တေၸၢင်ႈပဵၼ်ၶေႃႈၾၢင်ႉ တွၼ်ႈတႃႇပီႈၼွင်ႉႁဝ်းၶႃႈ တင်းၼမ်တင်းလၢႆယူႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ် ဢႅပ်ႉပလီႇၶေးသျိၼ်း သီသွမ်ႇသီလမ်ၶႃႈၼေႃႈ ႁဝ်းၶႃႈ ၶႂ်ႈတႅမ်ႈ ၶႂ်ႈလၢတ်ႈ ၶႂ်ႈဝႃႈ ဢီႈသင်မၼ်းၵေႃႈလႆႈ မၼ်းၵေႃႈငၢႆႈၼႃႇ ႁဵတ်းၸိူင်ႉၼႆၵူၺ်းၼႃႇဝႃႈ ထွႆႈၵႂၢမ်းမၢင်ဢၼ်မၢင်ဢၼ်ၼႆႉ ႁဝ်းၶႃႈလႃႈလီႈလၢတ်ႈၵႂႃႇၼႆႉ မၼ်းတေဢဝ်လွင်ႈတၢင်းယၢပ်ႇၽိုတ်ႇလူင် မႃးၸူးတူဝ်ၸဝ်ႈၵဝ်ႇၼၼ်ႉယဝ်ႉၼႆၶႃႈ။ ၵၢၼ်တီႈႁဝ်းၶႃႈမီး EQ ၼႆႉ လမ်ႇလွင်ႈၼႃႇၶႃႈၼေႃႈ။ ၵုမ်းထိင်းဢႃႇယုင်ႇတေႃးသတူဝ်ၸဝ်ႈၵဝ်ႇ လႆႈၼမ်ၵႃႈႁိုဝ်ၵေႃႈလီၶႃႈၼၼ်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈႁၼ်ၶၢဝ်ႇငၢဝ်းဢွၵ်ႇမႃး ႁဝ်းၵေႃႈၶႂ်ႈလႃႇၶႂ်ႈဝႃႈ ႁဝ်းၶႃႈႁၼ်ပိူၼ်ႈတႅမ်ႈလႃႇၵေႃႉၼၼ်ႉၼႆ တင်းၼႆႉ ႁဝ်းၶႃႈၵေႃႈယင်းဢမ်ႇပႆႇႁူႉၶႃႈၼေႃႈ ဝႃႈၵူၼ်းၵေႃႉၼၼ်ႉၼႆႉ ပိူၼ်ႈၽိတ်းတႄႉဢမ်ႇၽိတ်းတႄႉႁႃႉ ပိူၼ်ႈလႃႇ ႁဝ်းၵေႃႈၶႂ်ႈလႃႇၸွမ်းပိူၼ်ႈၼႆၼႆႉ ဢမ်ႇသင်ထုၵ်ႇၸၢင်ႈၺႃး ဢဝ်တၢင်းၽိတ်းလူၺ်ႈတီႈဢမ်ႇႁူႉတူဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈၼႆႉၵေႃႈ တေၶႂ်ႈယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈ ၽရပေႃးၶွမ်းၼႆၼေႃႈ။ ၼင်ႇႁိုဝ်ႁဝ်းၶႃႈတေၸၢင်ႈလႆႈႁူႉ ယဝ်ႉၵေႃႈၸၢင်ႈလႆႈၾၢင်ႉၶႃႈၼေႃႈ။ ၵႆၽေးႁႂ်ႈလႆႈဝႄႈၽေးဝႆႉၵွၼ်ႇ မိူဝ်ႈလဵဝ်ငိုၼ်းၵေႃႈႁႃယၢပ်ႇၼႆၶႃႈဢေႃႈ။ 13 ၶေႃႈ ၽရပေႃးၶွမ်ႇပိဝ်ႇတိူဝ်ႇ ဢၼ်တီႈႁဝ်းၶႃႈထုၵ်ႇလီလႆႈႁူႉဝႆႉၼႆၶႃႈ။ ၶေႃႈထီႉ 1 ပေႃးဝႃႈႁဝ်းၶႃႈတေတဵၵ်းထုၵ်ႇၸႂ် ၵၢၼ်တီႈႁဝ်းၶႃႈတဵၵ်းထုၵ်ႇၸႂ်ၼႆႉ မၼ်းဢမ်ႇလႆႈၽိတ်း ၽရပေႃးၶွမ်းၼႆၶႃႈၼႃႇ။ ၵူၺ်းၵႃႈဝႃႈ သင်ဝႃႈႁဝ်းၶႃႈၵႂႃႇတဵၵ်းထုၵ်ႇၸႂ်ထၢၼ်ၶေႃႈမုၼ်း ဢမ်ႇၼၼ်ၵေႃႈ ၶေႃႈမုၼ်းတီႈဢၼ်မီးၽွၼ်းတုမ်ႉယွၼ်ႈ တေႃႇတူင်ႇဝူင်းၵူၼ်းဝႃႈ ပၢႆးမၢၵ်ႈမီးဝႃႈ လွင်ႈမၼ်ႈၵိုမ်းဝႃႈ လွင်ႈဢၼ်ဢမ်ႇလီၶႃႈၵေႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈႁၼ်ပိူၼ်ႈတၢင်ႇမႃး လႃႇပိူၼ်ႈဝႃႈ ၽိတ်းပိူၼ်ႈဝႃႈ လၢမ်းလိမ်းဝႃႈ ႁင်းပိူၼ်ႈဝႃႈ သင်သင်ဝႃႈၼႆ ႁဝ်းၶႃႈသမ်ႉၵႂႃႇတဵၵ်းထုၵ်ႇၸႂ်ပၼ်ၼႆၵေႃႈ မၼ်းၵေႃႈပွင်ႇဝႃႈ ႁဝ်းၶႃႈႁၼ်လီၵမ်ႉထႅမ်ၸွမ်းၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေပၼ်ႁႅင်းၽႂ် တေတဵၵ်းထုၵ်ႇၸႂ်ပၼ်ၽႂ် ဢၼ်ဝႃႈၼႆႉ ႁဝ်းၶႃႈလူဝ်ႇလႆႈတူၺ်းလီလီ ႁဝ်းလူဝ်ႇလႆႈႁူႉပိုၼ်းၵူၼ်းၵေႃႉၼႆႉၼႆႉ ၶဝ်ပဵၼ်ၵူၼ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ် ႁဵတ်းၼႆလီလီၵွၼ်ႇ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉ 1။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶေႃႈထီႉ 2 ၼႆၶႃႈၼေႃႈ။ ၶေႃႈထီႉ 2 ၼႆႉ ၵဵဝ်ႇၵပ်းလွင်ႈၵၢၼ်သျႄး ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉသတိတႄႉတႄႉၼႆၶႃႈ။ ဢေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈသျႄးၶေႃႈမုၼ်းဢၼ်ၽိတ်းပၵ်းပိူင်မၢႆမီႈ ၶေႃႈမုၼ်းဢၼ်ဢမ်ႇလီ ပေႃးဝႃႈၼႆ မၼ်းၵေႃႈၸၢင်ႈၽိတ်းမိူၼ်ၵၼ်။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ႁဝ်းၵမ်ႈၼမ်တႄႉၵေႃႈ မၼ်းတေပဵၼ်ပၼ်ႁႃပတိၶၢတ်ႈလႃႇ ၵေႃႉၼၼ်ႉဝႃႈ ၵေႃႉၼၼ်ႉၽိတ်းၵၼ် သင်သင်ၼႆ မၢင်ၵေႃႉၼႆႉ ၶဝ်ၵေႃႈဢမ်ႇမီးသၢၵ်ႈသေႇလၵ်းထၢၼ်ဢီႈသင်ၶႃႈၼေႃႈ လႃႇပိူၼ်ႈလႃႇတႂ်ႈလႃႇၼိူဝ် ႁဵတ်းၼႆလူင်တိၵ်းတိၵ်းၼႆ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈဢမ်ႇႁူႉၸွမ်းလွင်ႈတၢင်းပိူင်ပဵၼ်ၼၼ်ႉ ႁဝ်းၶႃႈယႃႇပေၼႅတ်ႈၵႂႃႇၵမ်ႉထႅမ်လႄႈ ယႃႇပေၼႅတ်ႈၵႂႃႇလႃႇၸွမ်း ယႃႇပေၼႅတ်ႈၵႂႃႇသျႄးၵႂၢမ်းလႃႇၵႂၢမ်းဝႃႈၶဝ်ၼၼ်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈၼႆႉ ပဵၼ်ၵႂႃႇပႃးၾၢႆႇၶဝ်ၶႃႈၼေႃႈ။ မိူၼ်ၸိူင်ႉဝႃႈႁၼ်လီၸွမ်းၵၼ် ႁဵတ်းၼႆၶႃႈဢေႃႈ။ ၵမ်းၼႆႉသမ်ႉ မႃးထႅင်ႈ ၶေႃႈထီႉ 3 ၼႆၶႃႈၼေႃႈ။ ၼႆႉသမ်ႉပဵၼ် ဢႅတ်ႉမိၼ်ႇၽဵၵ်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ လုၵ်ႈၽဵၵ်ႉၶႃႈၼေႃႈ ၵူၼ်းတီႈမႃးပၼ်ႁႅင်းဝႃႈမႃး မိူၼ်ၸိူင်ႉဝႃႈ မႃးပၼ်တၢင်းႁၼ်ထိုင်တီႈမၼ်းၽိတ်းပၵ်းပိူင်ဝႃႈ ႁၢင်ႈဝႃႈႁဵတ်းၼႆၼႆၵေႃႈ တေလႆႈလုမ်းလႃးတူၺ်း ၶေႃႈၵႂၢမ်းႁၢဝ်ႈႁၢဝ်ႈႁႅင်းႁႅင်းၼႆႉ တေလႆႈမွတ်ႇပၼ်ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈထီႉ 4 ၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ဢမ်ႇသႂ်ႇၶူဝ်းပိတ်းၶူဝ်းပွတ်း လိူင်ႇလိူင်ႇၸိူင်းၸိူင်း လႄႈၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ပီႈၼွင်ႉၶႃႈ ၵၢၼ်တီႈႁဝ်းၶႃႈၸႂ်ႉၶေႃႈၵႂၢမ်းလိူင်ႇၸိူင်း လၢတ်ႈၵႂၢမ်းလိူင်ႇၸိူင်း လၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ လႄႈၸိူင်ႉၼႆၼႆႉ ၼႂ်းတူင်ႇဝူင်းၵူၼ်းမၢင်တီႈၼႆႉ ပိူၼ်ႈဢမ်ႇယွမ်းႁပ်ႉ၊ ၼႂ်းပၵ်းပိူင်မၢႆမီႈ ပိူၼ်ႈၵေႃႈဢမ်ႇယွမ်းႁပ်ႉၶႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈၵေႃႈမိူၼ်ၵၼ်ၶႃႈၼေႃႈ။ ၶေႃႈၵႂၢမ်းတီႈလိူင်ႇလိူင်ႇၸိူင်းၸိူင်း ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈၼႆႉ ႁဝ်းၶႃႈငိူင်ႉဝႄႈလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇလၢတ်ႈၵႂၢမ်းလိူင်ႇၸိူင်း မၼ်းၵေႃႈတေလီတေႃႇၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇႁဝ်းၶႃႈပႃးႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈထီႉ 4 ၶႃႈ။ ဢၼ်ၶေႃႈထီႉ 4 ၼႆႉ မၼ်းၶႂ်ႈဝႃႈ ၵႂၢမ်းလိူင်ႇၸိူင်းဝႃႈ လွင်ႈႁဵတ်းသၢင်ႈလိူင်ႇၸိူင်းဝႃႈ လွင်ႈလူမဝ်ၵၼ်ဝႃႈ လွင်ႈတၢင်ႇၶႅပ်းႁၢင်ႈ ဢမ်ႇၶႅမ်ႉဢမ်ႇလႅပ်ႈ မိူၼ်ၼင်ႇဝႃႈ ၶူဝ်းပိတ်းၶူဝ်းပွတ်းၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉ 4 ၶႃႈ ပေႃးဝႃႈႁဝ်းၶႃႈတၢင်ႇၵဵဝ်ႇၵပ်းလွင်ႈလုၵ်ႈဢွၼ်ႇ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉသတိမိူၼ်ၵၼ်။ ႁဝ်းတေတၢင်ႇႁၢင်ႈလုၵ်ႈဢွၼ်ႇ ဢဝ်ႁၢင်ႈပိူၼ်ႈမႃးတၢင်ႇဝႃႈသင်ဝႃႈၸိူင်ႉၼႆ ႁဝ်းလူဝ်ႇလႆႈယွၼ်းၶႂၢင်ႉပိူၼ်ႈသေလူးၵွၼ်ႇ ႁဵတ်းၼႆၶႃႈဢေႃႈ။ ၸွင်ႇပိူၼ်ႈပၼ်တၢင်ႇႁႃႉ ပေႃႈမႄႈပိူၼ်ႈ ၸွင်ႇပၼ်ပိူၼ်ႈ ၸွင်ႇပၼ်ၼၼ်ႉ ႁဝ်းဢဝ်ႁၢင်ႈလုၵ်ႈပိူၼ်ႈတၢင်ႇႁႃႉ လႄႈၸိူင်ႉၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶေႃႈထီႉ 6 ၶႃႈၼေႃႈ ၶေႃႈမုၼ်းၵဵဝ်ႇၵပ်းလွင်ႈၵူၼ်းတီႈဢၼ်ပိူၼ်ႈသဵင်ႈၵႂႃႇယဝ်ႉ လႄႈၸိူင်ႉၼႆၶႃႈ။ ၵၢၼ်ပၼ်ၶေႃႈမုၼ်းၵဵဝ်ႇၵပ်းလွင်ႈၵူၼ်းဢၼ်လူႉသဵင်ႈၵႂႃႇဝႃႈသင်ဝႃႈၸိူင်ႉၼႆ တေႁဵတ်းႁႂ်ႈမၼ်းတိူဝ်ႉၶိူၵ်ႈသရေႇၼႃႈတႃ ၸိုဝ်ႈသဵင်ပိူၼ်ႈ လူမဝ်ပိူၼ်ႈ ႁဵတ်းႁႂ်ႈမီးလွင်ႈပႅင်းၸင်းၵၼ် သင်သင်ၸိူဝ်းၼႆႉၼႆၵေႃႈ ႁဝ်းၶႃႈလူဝ်ႇလႆႈၾၢင်ႉသတိ ႁဵတ်းၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ ၶၢဝ်ႇလွင်ႈၵူၼ်းမီးၸိုဝ်ႈသဵင်ၶဝ် လူႉသဵင်ႈၵႂႃႇႁႃႉ ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ မီးၵူၼ်းၽူတ်ႉႁၢင်ႈ ၶႅပ်းႁၢင်ႈၵူၼ်းဢၼ်သဵင်ႈၵႂႃႇႁႃႉ ဝႃႈသင်ဝႃႈၸိူင်ႉၼႆ ဢမ်ႇလႆႈၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းၶႂ်ႈပွင်ႇဝႃႈ ပီႈၼွင်ႉၶႃႈ မၢင်ၵေႃႉတေႁၼ်မႅၼ်ႈၶႃႈၼေႃႈ ၵူၼ်းတီႈဢၼ်ပိူၼ်ႈသဵင်ႈသၢႆၸႂ်ၵႂႃႇတႄႉယဝ်ႉၼႆႁေလႄႈ မၢင်ၵေႃႉၵေႃႈ ဢဝ်ႁၢင်ႈပိူၼ်ႈၼႆႉမႃးႁဵတ်း မႃးလၢတ်ႈ ဝႃႈပဵၼ်ၼႆပဵၼ်ၼႆ ဢဝ်မႃးႁဵတ်းပဵၼ် AI ႁေလၢတ်ႈၸိူင်ႉၼႆ။ ပေႃးယဝ်ႉၵေႃႈ ထႅင်ႈလၢႆးႁဵတ်းထႅင်ႈဢၼ်ၼိုင်ႈၵေႃႈ တႄႉတႄႉမၼ်းယဝ်ႉ ပိူၼ်ႈပႆႇသဵင်ႈတိူဝ်ႉၼႃႇ ၵူၺ်းၵႃႈဝႃႈ မႃးလၢတ်ႈဝႃႈပိူၼ်ႈသဵင်ႈယဝ်ႉ ႁဵတ်းဢသင် မိူၼ်ၸိူင်ႉဝႃႈ ပဵၼ်ၶၢပ်ႈတူဝ်ပိူၼ်ႈဝႃႈသင်ဝႃႈႁဵတ်းၼႆ ဢၼ်ၼႆႉၽိတ်းပၵ်းပိူင်မၢႆမီႈၼႆၶႃႈၼေႃႈ။ ယႃႇပေလႃႈလီႁဵတ်းၼႆၶႃႈ ၶေႃႈထီႉ 6 ၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 7 ၶေႃႈထီႉ 7 ၼႆႉ ၸမ်တူဝ်ႁႅင်းၶႃႈၼေႃႈ။ ၵၢၼ်တီႈႁဝ်းၶႃႈ ၽူတ်ႉလႃႇဝႃႈပိူၼ်ႈၼေႃႈ ၵၢၼ်တီႈႁဝ်းၶႃႈ ၽူတ်ႉလႃႇပိူၼ်ႈ ဝႃႈႁင်းပိူၼ်ႈၼႆၼႆႉ မၼ်းၽိတ်းပၵ်းပိူင်မၢႆမီႈ ပိူၼ်ႈႁွင်ႉဝႃႈ မၢႆမီႈဢႃႇယႃႇ ၵမ်းလဵဝ်ယဝ်ႉၶႃႈ။ ႁဝ်းဢမ်ႇမီးၶေႃႈမုၼ်းတႄႉတႄႉ ႁဝ်းဢမ်ႇႁူႉသၢၵ်ႈသေႇလၵ်းထၢၼ်မၼ်းတႄႉတႄႉ ႁဝ်းဢမ်ႇပႆႇႁူႉလွင်ႈႁူႉတၢင်းမၼ်းႁေၵေႃႈ ႁဝ်းၵႂႃႇလႃႇပိူၼ်ႈ ဝႃႈႁင်းပိူၼ်ႈၼၼ်ႉၶႃႈၼႃႇ ၸၢင်ႈၺႃးတူတ်ႈတၢမ်ႇၶွၵ်ႈ ဢမ်ႇပူၼ်ႉ 3 ပီ မႂ်ငိုၼ်းဢမ်ႇပူၼ်ႉ 200,000 ဝၢတ်ႇ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်လႆႈတီႈၸိူၵ်ႈလႃႇၸိူၵ်ႈဝႃႈပိူၼ်ႈၼႆၼႆႉ ႁႂ်ႈလႆႈသတိၼမ်ၼမ်ၶႃႈ ပီႈၼွင်ႉႁဝ်း။ ၶေႃႈမုၼ်းတွၼ်ႈၼႆႉၼႃႇ ၵေႃႈၶႂ်ႈႁႂ်ႈပီႈၼွင်ႉၶႃႈ ၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 8 ၶႃႈ ၵၢၼ်ပူၼ်ႉပႅၼ် ลิขสิทธิ์ copyright ၶႃႈၼေႃႈ။ ပေႃးပဵၼ်လႆႈၼႆ ႁဝ်းၶႃႈလူဝ်ႇလႆႈသတိၼမ်ၼမ်ၼေႃႈ။ ႁဝ်းၶႃႈၸႂ်ႉသိုဝ်ႇ ၸႂ်ႉသူဝ်ႇသျႄႇမီႇတီႇယႃႇ ႁႂ်ႈမၼ်းမီးၽွၼ်းလီ တွၼ်ႈတႃႇတူဝ်ႁဝ်းလႄႈ တေႃႇၵူၼ်းတင်းၼမ်။ ယႃႇပေၵႂႃႇဢဝ်ၶေႃႈၵႂၢမ်းပိူၼ်ႈ ၽဵင်းၵႂၢမ်းပိူၼ်ႈ ၶႅပ်းႁၢင်ႈပိူၼ်ႈ ဝီႇတီႇဢူဝ်ႇပိူၼ်ႈ သဵင်ပိူၼ်ႈ ၸိူဝ်းၼႆႉ မႃးလူင်းၼႂ်းၶျွင်ႈတူဝ်ၸဝ်ႈၵဝ်ႇလႃးလႃး ယွၼ်ႉပိူဝ်ႈဝႃႈမၼ်းၽိတ်းลิขสิทธิ์ၼႆၶႃႈ။ ပိူၼ်ႈၸၢင်ႈၸွႆးတြႃးႁဝ်းလႆႈၶႃႈၼႃႇ။ ၵမ်းၼႆႉ ၶေႃႈထီႉ 9 ၶႃႈ လူင်းၶႅပ်းႁၢင်ႈၶႃႈ။ ၵၢၼ်တီႈႁဝ်းၶႃႈသူင်ႇၶႅပ်းႁၢင်ႈ သျႄးမႅင်ႇပိူၼ်ႈၼေႃႈ မိူၼ်ၼင်ႇဝႃႈ သျႄးမႅင်ႇပိူၼ်ႈဝႃႈသင်ဝႃႈ ၸိူဝ်းၼႆႉ ဢဝ်ႁၢင်ႈပိူၼ်ႈၵႂႃႇၸႂ်ႉလႄႈ ၸိူဝ်းၼႆႉၼႆႉ ဢမ်ႇလႆႈၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁၢင်ႈၼၢင်းၼႆႉ ႁၢင်ႈၵူၼ်းၸိုဝ်ႈသဵင်ယႂ်ႇ ႁၢင်ႈၽူႈႁွင်ႉၵႂၢမ်းၸိူဝ်းၼႆႉ ႁဝ်းၶႃႈဢဝ်ၵႂႃႇတၢင်ႇၶႃႈၼေႃႈ ဢဝ်ၵႂႃႇသႂ်ႇ ပေႃးဝႃႈမႃးၵေႃႈ ဢဝ်ၸႂ်ႉႁၢင်ႈပိူၼ်ႈၼႆ ပေႃးႁဝ်းဢမ်ႇလႆႈၶႂၢင်ႉၼႆ ဢၼ်ၼႆႉၵေႃႈ ၽိတ်းပၵ်းပိူင်မၢႆမီႈမိူၼ်ၵၼ်ၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထီႉ 10 ၶႃႈ ပေႃးဝႃႈႁဝ်းၶႃႈၵႂႃႇတူၺ်းၶၢဝ်ႇတူၺ်းႁၢင်ႈပိူၼ်ႈ ႁဝ်းၶႃႈသမ်ႉဢဝ်လၢၼ်ႉႁဝ်းၼႆႉ ၵႂႃႇၽၢၵ်ႇၼႂ်းၶွမ်းမႅၼ်ႉ မိူၼ်ၸိူင်ႉဝႃႈ ဢဝ်ၽဵတ်ႉၶၢႆၶူဝ်းၶၢႆၶွင်ႁဝ်းၼႆႉ ၵႂႃႇသႂ်ႇၼႂ်းၶွမ်းမႅၼ်ႉပိူၼ်ႈၼႆႉ မိူၼ်ၼင်ႇၵႂႃႇၸေႃႇၺႃႇၶၢႆၶူဝ်းၶၢႆႁၢင်ႈလႄႈ ၸိူဝ်းၼႆႉ ဢၼ်ၼႆႉၵေႃႈ ၽိတ်းပၵ်းပိူင်မၢႆမီႈမိူၼ်ၵၼ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉသမ်ႉမႃးထႅင်ႈၶႃႈၼေႃႈ ထႅင်ႈၶေႃႈၼိုင်ႈ ထႅင်ႈၶေႃႈၼိုင်ႈၼႆႉ သူင်ႇဢီးမေးလ်ၶႃႈ သူင်ႇဢီးမေးလ်ၶၢႆၶွင် လူဝ်ႇဝႆႉသူင်ႇလူင်းယူႇတိၵ်းတိၵ်းၼႆၶႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉ 12 ၵေႃႈ သူင်ႇၶေႃႈၵႂၢမ်းၶၢႆၶူဝ်းၶၢႆၶွင် ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ မၢင်ၵေႃႉၼႆႉ သူင်ႇမႃးလူင်းတိၵ်းတိၵ်း ၶၢႆၶူဝ်းၶၢႆၶွင် မႃးႁဵတ်းၵၢၼ်ၸွမ်းႁဝ်းလႄႈ သင်လႄႈ သင်သိင်လႄႈ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ၽိတ်းမိူၼ်ၵၼ်ၼႆၶႃႈဢေႃႈ။ ၶေႃႈထီႉ 13 ၶႃႈ ႁူပ်ႉထူပ်းၶေႃႈမုၼ်းဢၼ်ၽိတ်းပၵ်းပိူင်မၢႆမီႈၼႆၼေႃႈ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ၵၢၼ်ပၼ်တၢင်းႁၼ်ထိုင် ၽိတ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ႁဝ်းဢၼ်ပဵၼ်ၵူၼ်းႁၼ်ၼၼ်ႉၵေႃႈ ၸၢင်ႈတိူင်ႇလၢတ်ႈသေၵေႃႈ ဢဝ်တၢင်းၽိတ်းလႆႈမိူၼ်ၵၼ် ႁဵတ်းၼႆၼေႃႈ။ မၼ်းၽိတ်းပၵ်းပိူင်မၢႆမီႈ พ.ร.บ. ၶွမ်း သၢႆပိူဝ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ မၼ်းပွင်ႇဝႃႈ ၵၢၼ်တီႈႁဝ်းၶႃႈလဵၼ်ႈသိုဝ်ႇ သူဝ်ႇသျႄႇမီႇတီႇယႃႇၼႆႉၼႃႇ သင်ႁဝ်းၶႃႈႁူပ်ႉထူပ်းႁၼ်ဝႃႈ မၼ်းၽိတ်းပၵ်းပိူင်ၼႆၸိုင်ၼေႃႈ ၵေႃႈႁႂ်ႈလႆႈတိူင်ႇလၢတ်ႈၵမ်းလဵဝ်ၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ wongnai.com ဢွၵ်ႇဝႆႉၼႆဢေႃႈ။ ယုမ်ႇယမ်ဝႃႈ တေမီးၽွၼ်းလီပၼ်တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈၼေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။